ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပုၼ်ႈတႃႇ တႃႇတေပတိပတ်ႉ ႁႂ်ႈမူတ်းတုၵ်ႉၶလႆႈတႄႉတႄႉၼၼ်ႉ ႁေႃးဝႆႉမိူဝ်ႈဝၼ်းထီႉ 20 လိူၼ် 10 ပီ 2562 တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉ ႁႂ်ႈႁဝ်းၼင်ႈၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈၼႆ တႃႇႁႂ်ႈမၼ်းသုင်သုင်။ သမ်ႇမႃႇဝီႇရိယ သမ်ႇမႃႇဝႃႇယႃႇမ တၢင်းဢထိတ်ႉထၢၼ်ႇ ႁဝ်းယႃႇပေႁႂ်ႈလူႉ။ ပေႃးၶႂ်ႈလႆႈယႃႈယႃလီၼႂ်းသႃႇသၼႃႇ ၶႂ်ႈလႆႈယႃႈယႃလီၵေႃႈ ႁဝ်းယႃႇပေၽိုၼ်ႉ မိူဝ်ႈႁဝ်းဝၢင်းၼၼ်ႉ တေႃႇထိုင်ပေႃးသုတ်း။ ပေႃးၶႂ်ႈလႆႈသႅင်လီၼႆၵေႃႈ ႁဝ်းယႃႇပေၵၢၼ်ႉ ႁဝ်းၶႂ်ႈပဵၼ်သင်ၵေႃႈယဝ်ႉဢႃႈ ၼႂ်းမိူဝ်ႈႁဝ်းယၢင်ႈတၢင်းၵႂႃႇတၢင်းၼႃႈၼၼ်ႉ ႁဝ်းယႃႇပေၽိုၼ်ႉမၼ်း။ ပေႃးၶႂ်ႈလႆႈယႃႈယႃဢမ်ႇတၢႆၼၼ်ႉၵေႃႈ ပဵၼ်ဢၼတ်ႉတၼၼ်ႉၼႃႇ။ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ၼႆႉ ႁဝ်းတေလႆႈဝူၼ်ႉႁတ်းႁတ်းဢႃႈ။ ပေႃးႁဝ်းဢမ်ႇဝူၼ်ႉႁတ်းၼႆ ႁဝ်းတေၵၢၼ်ႉမၼ်းတိၵ်းတိၵ်းဢႃႈ။ ပေႃးႁဝ်းၵၢၼ်ႉၼႆၼႆ ႁဝ်းတေၵၢၼ်ႉတိၵ်းတိၵ်းဢႃႈ၊ ႁဝ်းယႃႇပေၵၢၼ်ႉမၼ်း။ ႁဝ်းၼင်ႈၶႃၵႆႇၵူတ်ႇ ၵူၼ်းယိင်းၵူၼ်းၸၢႆး ၼင်ႈလႆႈမူတ်းဢႃႈ။ မၼ်းဢထိၵ မၼ်းလမ်ႇလွင်ႈမၼ်းတႄႉ မၼ်းလူဝ်ႇႁၼ်ထမ်း မၼ်းလူဝ်ႇႁၼ်တုၵ်ႉၶ လူဝ်ႇႁၼ်ၸဵပ်းၵူၺ်း။ ပေႃးမၼ်းဢမ်ႇႁၼ်ထမ်း ဢမ်ႇႁၼ်တုၵ်ႉၶ ဢမ်ႇႁၼ်ၸဵပ်းၵေႃႈ မၼ်းဢမ်ႇၸႂ်ႈထမ်းဢႃႈ။ သဵတ်ႈၸႃႇဢၼ်ဝႃႈၼၼ်ႉ တုၵ်ႉၶ တီႈဢၼ်မီးတႄႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ဢၵျွင်းတုၵ်ႉၶမီးတႄႉ ႁွင်ႉဝႃႈ သမုတယသဵတ်ႈၸႃႇ။ ဢၵျွင်းသုၶမီးတႄႉ ဢၼ်တီႈႁဝ်းမႃးၵျၢင်ႉတိုဝ်းၵမ် ယွမ်းႁပ်ႉတုၵ်ႉၶၼမ်ၼမ် ဝႆႉၸႂ်ႁတ်းႁတ်း ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ ဢၼ်ၼၼ်ႉႁွင်ႉဝႃႈ ဢၵျွင်းသုၶ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ တေႃႇတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်။ ပေႃးဢမ်ႇၸႂ်ႈၼႆ မၼ်းတေၸႂ်ၽူင်ႉၸႂ်ပိဝ် ၵႂႃႇတၢင်းၼႆႉ ၵႂႃႇတၢင်းၼၼ်ႉ ၸႂ်မၼ်းတေဢမ်ႇၼိမ်လႆႈၼၼ်ႉၼႃႇ။ ၸင်ႇတေဝႃႈ တြႃးဢၼ်ဝႃႈၼၼ်ႉ တေလႆႈႁၼ်ၵဝ်ဢႃႈ။ မိူဝ်ႈမၼ်းပႆႇႁၼ်ၸဵပ်း မိူဝ်ႈမၼ်းယင်းပႆႇႁၼ်တုၵ်ႉၶ ၸိူဝ်းၼၼ်ႉၼႆ ၸႂ်မၼ်းၽူင်ႉၵႂႃႇတၢင်းၼႆႉ ပိဝ်ၵႂႃႇတၢင်းၼႆႉ ဢမ်ႇၼိမ်လႆႈ။ ဢဝ်ၵၢပ်ႇသေႃးထႅပ်းဝႆႉ ပဵၼ်ပၢၵ်ႇပဵၼ်ႁဵင်ပဵၼ်လၢၼ်ႉၵေႃႈ ဢမ်ႇၼိမ်လႆႈ။ ၵေႃႈၼႆ ပေႃးမၼ်းမႃးႁၼ်ၵဝ်ၼႆ ၼိမ်မူတ်းဢႃႈ၊ မၼ်းၵႂႃႇဢဝ်ဢႃႈ တၢင်းၼွၵ်ႈ။ ဢၼ်ဝႃႈ ႁိူၼ်းၵဝ် ပီႈၵဝ် ၼွင်ႉၵဝ် ငိုၼ်းၵဝ် ၶမ်းၵဝ်ၼႆႉ မၼ်းၵႂႃႇဝႃႈ မၼ်းတေလႆႈမႃးႁၼ်တူဝ်ၵဝ်။ ၵေႃႈၼႆ ပေႃးမႃးႁၼ်တူဝ်ၵဝ်ၼႆ တေလႆႈၸုၼ်ႉတူဝ်ၵဝ် မၼ်းဢမ်ႇၸႂ်ႈတူဝ်ၵဝ်တႄႉ။ သင်ဝႃႈမၼ်းပဵၼ်တူဝ်ၵဝ်တႄႉၼႆ မၼ်းတေလႆႈၼုမ်ႇသေႇသေႇ ယႃႇပေႁႂ်ႈမၼ်းတၢႆပွၵ်ႈ မၼ်းဢမ်ႇပဵၼ်လႆႈ။ သင်ဝႃႈမၼ်းပဵၼ်ၸႂ်ၵဝ်တႄႉၼႆ ၸႂ်ႁဝ်းဝူၼ်ႉသင်ႁႂ်ႈပဵၼ်ၼၼ်ႉ ဢမ်ႇပဵၼ်လႆႈ။ သင်ဝႃႈမၼ်းပဵၼ်ဝေႇတၼႃႇၵဝ်တႄႉၼႆ ႁႂ်ႈမၼ်းသုၶ သိူဝ်းသႃႇၸႂ်ယူႇသေႇသေႇ ယႃႇပေႁႂ်ႈတုၵ်ႉၶလႃးလႃးၼႆ ဢမ်ႇပဵၼ်လႆႈ။ ၸွင်ႇလီဝႃႈ တူဝ်ၼၼ်ႉၵေႃႈ ဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ၊ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ၊ ၸဵပ်းၼၼ်ႉၵေႃႈ ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း ပေႃးၸုၼ်ႉလႆႈသၢမ်တူဝ်ၼႆ ၼႆႉႁွင်ႉဝႃႈ ပဵၼ်သဵၼ်ႈတၢင်းသၢႆတၢင်း တႃႇတေလႆႈယႃႈယႃလီ တႃႇတေလႆႈသႅင်လီ တႃႇတေလႆႈယႃႈယႃဢမ်ႇတၢႆ ပိူၼ်ႈႁွင်ႉဝႃႈ ယႃႈယႃဢမတ ဢမတ မႁႃႇၼိရပၢၼ်ႇ ပဵၼ်ယႃႈယႃဢမ်ႇတၢႆၼႆ။ ဢၼ်ၼႆႉ ႁဝ်းၵိူတ်ႇမႃးပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉၵေႃႈ ၵိုင်ႇတႃႇၼႆႉ ဢမ်ႇသုမ်းၸၢတ်ႈၵူၼ်းၼႆႉ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ႁဝ်းၵုမ်ႇၵႃႈဝူၼ်ႉဝႃႈ ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ယူႇၵေႃႈ ႁၼ်ၽိတ်းယူႇတိၵ်းတိၵ်းၼၼ်ႉၼႃႇ၊ ၵေႃႈလႆႈၶွင်ၽိတ်းယူႇတိၵ်းတိၵ်းၼၼ်ႉၼႃႇ။ ၸွင်ႇလီဝႃႈ လွၵ်းလၢႆးဢၼ်တီႈႁဝ်းတေယၢင်ႈတၢင်းၵႂႃႇတၢင်းၼႃႈ ႁွင်ႉဝႃႈ ဝိပသ်သၼႃႇၺၢၼ်ႇၼၼ်ႉၼႆ တေလႆႈဢဝ်သၢမ်တူဝ်ၼႆႉဢွၵ်ႇ။ ၸွင်ႇလီဝႃႈ ယႃႇပေၵၢၼ်ႉမၼ်း ႁွင်ႉဝႃႈ သမႃႇဝႃႇယႃႇမ တၢင်းႁတ်းႁၢၼ် ပွင်ႇဝႃႈ ဢထိတ်ႉထၢၼ်ႇ ယႃႇပေႁႂ်ႈလူႉ။ ၼႂ်းၶၢဝ်းတၢင်း ဝၢႆးမူင်းထိုင် 3 မူင်းၼႆႉ ယႃႇပေႁႂ်ႈမၼ်းလူႉ။ ႁွင်ႉဝႃႈ သမႃႇဝႃႇယႃႇမ တၢင်းႁတ်းႁၢၼ်ၸိုဝ်ႈၸႂ်ႈ။ သမႃႇသတိ ဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ ယူႇၵပ်းပၸ်ႉၸုပၼ်ႇ။ ဢွၼ်တၢင်းမိူဝ်ႈပႆႇႁၼ်ၸဵပ်းၵေႃႈ တူၺ်းလူမ်းၶဝ်ႈဢွၵ်ႇ၊ ပေႃးႁၼ်ၸဵပ်းၵေႃႈ ၽႃႈလူမ်းၶဝ်ႈဢွၵ်ႇ ဝူၼ်ႉၸဵပ်းၼၼ်ႉပဵၼ်ဢၼတ်ႉတ ဝူၼ်ႉတုၵ်ႉၶၼၼ်ႉပဵၼ်ဢၼတ်ႉတ။ ၼၼ်ႉပွင်ႇဝႃႈ သမႃႇသတိ။ သမ္မႃႇသမႃႇထိ တင်ႈမၼ်ႈ ဢမ်ႇသၼ်ႇဢမ်ႇၶွၼ်း ဢမ်ႇၵူမ်ႈမႃးတၢင်းၼႃႈပူၼ်ႉ ဢမ်ႇပွၵ်ႈၵႂႃႇတၢင်းလင်ပူၼ်ႉ ဢမ်ႇသၢႆႉဢမ်ႇၶႂႃ ယူႇၼိမ်ၼိမ်ဝႆႉ။ မိူၼ်ၼင်ႇႁဝ်းႁေႃႈလူတ်ႉႁေႃႈၵႃးၼၼ်ႉၼႃႇ ႁဝ်းၵေႃႈတင်ႈၸႂ်လီလီလႄႈ တူၺ်းသဵၼ်ႈတၢင်းသၢႆတၢင်းလႄႈ မႃးထိုင်။ ပေႃးႁဝ်းၵုမ်ႇၵႃႈဝိတ်ႉသၢႆႉဝိတ်ႉၶႂႃၵေႃႈ မၼ်းထိုင်ၼၼ်ႉၼႃႇ မၼ်းတေလူမ်ႉ မၼ်းတေတၢဝ်ႈၸွမ်းတႃႈၸွမ်းတၢင်း။ ၸွင်ႇလီဝႃႈ ၼႆႉ ႁဝ်းႁွင်ႉဝႃႈ ပိၺ်ႇၺႃႇ သီႇလ သမႃႇထိ။ သမႃႇတိထိ တၢင်းႁၼ်ၸိုဝ်ႈၸႂ်ႈၼႆႉ ႁၼ်ဝႃႈမၼ်းမီးတူဝ် မၼ်းမီးၸႂ် မၼ်းမီးၸဵပ်း ၼႆႉႁွင်ႉဝႃႈ တၢင်းႁၼ်ၸိုဝ်ႈၸႂ်ႈ။ ႁၼ်ဝႃႈမၼ်းမီးတုၵ်ႉၶၵူၺ်း တူဝ်ၸႂ်ၸဵပ်းၼၼ်ႉ။ ပေႃးဝူၼ်ႉဝႃႈမီးတူဝ်မီးၸႂ်မီးၸဵပ်းၵေႃႈ မီးတုၵ်ႉၶၵူၺ်း ႁၼ်ဝႃႈမၼ်းပဵၼ်တုၵ်ႉၶၵူၺ်း မၼ်းမီးတူဝ်မီးၸႂ်မီးၸဵပ်း။ ၼႆႉပွင်ႇဝႃႈ သမ္မႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ။ သမ္မႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ။ ဝူၼ်ႉဝႃႈတုၵ်ႉၶၼႆႉမီးတႄႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ၼႆႉႁွင်ႉဝႃႈ တၢင်းဝူၼ်ႉမၢၼ်ႇမႅၼ်ႈ။ ပေႃးတၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈၵေႃႈ တၢင်းလႆႈၵေႃႈမၢၼ်ႇမႅၼ်ႈ တၢင်းပဵၼ်ၵေႃႈမၢၼ်ႇမႅၼ်ႈ တၢင်းဢုပ်ႇတၢင်းလၢတ်ႈတၢင်းၸႃၼၼ်ႉၵေႃႈ ပဵၼ်ဢၼ်မၢၼ်ႇမႅၼ်ႈ။ ပေႃးႁၼ်ၽိတ်း ဝူၼ်ႉၽိတ်း လႆႈၶွင်ၽိတ်း လၢတ်ႈၵေႃႈၽိတ်း၊ ပေႃးလႆႈၶွင်ၽိတ်းၵေႃႈ လၢတ်ႈၽိတ်းၸွမ်း။ ႁၼ်ၽိတ်း ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတိၼ်၊ ဝူၼ်ႉၽိတ်း ဝူၼ်ႉဝႃႈ ၵဝ်မီးႁူဝ် ၵဝ်မီးမိုဝ်း ၵဝ်မီးၶႃ ၵဝ်မီးတိၼ်။ ၼႆႉ ႁၼ်ၽိတ်း ဝူၼ်ႉၽိတ်း လႆႈၶွင်ၽိတ်း လႆႈၶိုၼ်းဢၼ်မီးႁူဝ် မီးၶႃ မီးမိုဝ်း။ မဵဝ်းဢၼ်မီးႁူဝ် မီးၶႃ မီးမိုဝ်း မီးၶၼ်ႇထႃႇၼႆႉၵေႃႈ တုၵ်ႉၶ။ ႁႃဢၼ်ၽိတ်း လႆႈဢၼ်ၽိတ်း ပဵၼ်ဢၼ်ၽိတ်း တၢင်းဢုပ်ႇတၢင်းလၢတ်ႈတၢင်းၸႃၼၼ်ႉၵေႃႈ ပဵၼ်ဢၼ်ၽိတ်း မၼ်းတႄႉၼၼ်ႉ။ ၸွင်ႇၼႆဝႃႈ ၼႂ်းတူဝ်ပရမၢတ်ႈတႄႉတႄႉၼႆႉတႄႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇမီး။ ပေႃးဝႃႈႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး ၸဵပ်းမီး၊ ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉႁႂ်ႈႁဝ်းဝူၼ်ႉဝၢင်းတႅပ်းတတ်းၸိူင်ႉၼႆ။ မိုဝ်းၸဵပ်း မိုဝ်းဢမ်ႇမီး ၸဵပ်းမီး၊ ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ၶႃၵဝ်ၸဵပ်း ၶႃၵဝ်ဢမ်ႇမီး ၸဵပ်းမီး၊ ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ တူဝ်ၵဝ်ၸဵပ်း တူဝ်ၵဝ်ဢမ်ႇမီး ၸဵပ်းမီး၊ ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၸင်ႇလႆႈဝႃႈ ၼႂ်းရုပ်ႈၶၼ်ႇထႃႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉၼႆႉ မၼ်းမီးႁူဝ် မီးၶႃ မီးမိုဝ်း မီးတိၼ်တႄႉ မၼ်းပဵၼ်သၽေႃးရုပ်ႈထၢတ်ႈ ႁွင်ႉဝႃႈ ထၢတ်ႈသီႇပိူင်။ ဢၼ်တူဝ်ၵဝ်ႁူႉတႄႉတႄႉၼႆႉ မၼ်းႁွင်ႉဝႃႈ ၼၢမ်ႇထၢတ်ႈ၊ ႁူႉၸၵ်းဝႃႈ မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး။ ၸႂ်တီႈဢၼ်ၵဝ်ႁူႉဝႃႈ မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး၊ မၼ်းမီးရုပ်ႈ မီးၼၢမ်ႇ မီးဝေႇတၼႃႇ။ ၸင်ႇလႆႈဝႃႈ ရုပ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း ပိူၼ်ႈၸင်ႇလႆႈႁွင်ႉဝႃႈ ရုပ်ႈထၢတ်ႈ။ ၼႂ်းတူဝ်ရုပ်ႈထၢတ်ႈၼၼ်ႉၼႆႉၵေႃႈ မၼ်းမီးသၽေႃးပိၼ်ႇပုၼ်ႇ လႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ၊ ၸင်ႇလႆႈႁွင်ႉဝႃႈ မၼ်းဢမ်ႇမၼ်ႈၵိုမ်း။ ဢၼ်မၼ်းဢမ်ႇမၼ်ႈၵိုမ်း ႁွင်ႉဝႃႈပဵၼ်ရုပ်ႈထၢတ်ႈ။ ဢၼ်ၼၼ်ႉၼႃႇ မၼ်းမီးႁူဝ် ၶႃ မိုဝ်း တိၼ်ၼၼ်ႉ။ ႁဝ်းဝူၼ်ႉ ဢေႃႈ တီႈမၼ်းပေႃႇၸဵပ်းၵေႃႈယဝ်ႉ ၵႅၼ်ႇၵေႃႈယဝ်ႉ ႁွၼ်ႉၵေႃႈယဝ်ႉ မႆႈၵေႃႈယဝ်ႉ ဢမ်ႇဝႃႈလႆႈၼေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ ဢၼတ်ႉတ ဢမ်ႇမီးတူဝ်ၵဝ်။ ၸွင်ႇၼႆဝႃႈ ပုတ်ႉထၶမ်းၽြႃးပဵၼ်ၸဝ်ႈဝႃႈႁိုဝ် တုၵ်ႉၶသဵတ်ႈၸႃႇ ၵိူတ်ႇၵႄႇၸဵပ်းတၢႆပဵၼ်တုၵ်ႉၶ။ ၸႃႇတိတုၵ်ႉၶ ၵိူတ်ႇမႃးပဵၼ်တုၵ်ႉၶ ၵွပ်ႈပိူဝ်ႈသင်ပဵၼ်တုၵ်ႉၶၼႆႉ ယူႇၼႂ်းၶၢဝ်းတွင်ႉ ၼႂ်းၶၢဝ်းတၢင်း 9 လိူၼ် 10 လိူၼ် ၼႂ်းတွင်ႉမႄႈ တုၵ်ႉၶ ဢမ်ႇတုၵ်ႉၶၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းဝူၼ်ႉၶိုၼ်း တူၺ်းတီႈႁိမ်းႁွမ်းႁဝ်း တူၺ်းတီႈၸမ်ႁဝ်း ယူႇၼႂ်းတွင်ႉၼၼ်ႉ ပျေႃႇႁႃႉ မူၼ်ႈၼႃႉ ၵူၼ်းဢုမ်ႈၵေႃႈယၢပ်ႇ ၵူၼ်းယူႇတႄႉႁႃႉ တီႈဝႃႈမၼ်းဢမ်ႇမီး။ သင်ဝႃႈမၼ်းတၢႆတႄႉၼႆႉ မၼ်းတၢႆတင်ႈတႄႇယူႇၼႂ်းတွင်ႉႁဝ်း။ ၸွင်ႇၼႆဝႃႈ ႁဝ်းၼင်ႈတြႃးၼႆႉ မၼ်းဢမ်ႇမီးဢႃႈ ၶႃတေပုတ်း ၶႃတေႁၢၼ်ႉ ၶႃတေၶၢတ်ႇ ႁူဝ်တေပုတ်း မိုဝ်းတေပုတ်း ဢမ်ႇမီး။ ၸွင်ႇၼႆဝႃႈ ၸႃႇတိတုၵ်ႉၶ ၵၢၼ်ၵိူတ်ႇၼၼ်ႉၵေႃႈပဵၼ်တုၵ်ႉၶ။ ယူႇၼႂ်းတွင်ႉမႄႈ ၶၢဝ်းတၢင်း 9 လိူၼ် 10 လိူၼ် တုၵ်ႉၶၶၢၼ်ၸႂ် ၵိၼ်ႁွၼ်ႉ ၵိၼ်သႅပ်ႇ ၵိၼ်မႆႈ ဢမ်ႇၸၢင်ႈဢုပ်ႇ ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈဝွၵ်ႇသင် တဵၼ်ႈယူႇၼႂ်းတွင်ႉၼၼ်ႉ ၼၼ်ႉႁွင်ႉဝႃႈ ၸႃႇတိတုၵ်ႉၶ။ ဢမ်ႇၸႂ်ႈဝႃႈ ယူႇဝၼ်းသွင်ဝၼ်းၼေႃႈ ယူႇပဵၼ်ဢၢၼ်ႇႁူဝ် 10 လိူၼ်ၼေႃႈ မၢင်ၵေႃႉပဵၼ်ပီၼေႃႈ မိူၼ်ၸဝ်ႈသိမ်ႇပႃႇလိ ယူႇပဵၼ် 7 ပီၼေႃႈ။ ဢၼ်ၼႆႉ ၼႆႉႁွင်ႉဝႃႈ ၸႃႇတိတုၵ်ႉၶ။ ၸႃႇရႃႇတုၵ်ႉၶ ၵိူတ်ႇမႃး 1 ဝၼ်းၵေႃႈ ၵႄႇ 1 ဝၼ်း ဢမ်ႇၸႂ်ႈဝႃႈ ႁူဝ်ႁွၵ်ႇႁူဝ်သႃး ဢႃႇယုၼမ်မႃး ၵွႆးဝႃႈ ၸႃႇရႃႇ ဢမ်ႇၸႂ်ႈ။ ၵိူတ်ႇမႃး 1 ဝၼ်းၵေႃႈ ၵႄႇ ႁိုဝ် ဢၼ်ၵူၼ်းလႆႈယူႇၼႂ်းတွင်ႉၼၼ်ႉၼႃႇ ၵႄႇလႄႈ ၵူၼ်းယူႇၼႂ်းတွင်ႉ 1 ဝၼ်းၼႃႇ ၸႃႇရႃႇတုၵ်ႉၶ။ ပဵၼ်လုၵ်ႈဢွၼ်ႇၼႆၵေႃႈ တုၵ်ႉၶမိူၼ်လုၵ်ႈဢွၼ်ႇ ပေႃးၵိၼ် ပေႃးၶႂ်ႈယၢၵ်ႇ တွင်ႉမႆႈႁႆႈ ပေႃးလႆႈၵိၼ်ယဝ်ႉၼႆ သမ်ႉၶီႈ ယဵဝ်ႈၵိူၵ်ႇ ပေႃးဢမ်ႇၸဵတ်ႉ ဢမ်ႇတၼ်းၸဵတ်ႉ ဢမ်ႇတၼ်းသုၵ်ႈပၼ်ၼႆၵေႃႈ ၵိူၵ်ႇပဵၼ်ၶီႈမူတ်းဢႃႈ။ တေလႆႈလုမ်းလႃး တေလႆႈၸဵတ်ႉ လႆႈသုၵ်ႈ လႆႈသီ ပေႃးတေၵိၼ်ၵေႃႈ တေလႆႈဢဝ်မိုဝ်းဢႆႈလႄႈ ဢမ်ႇၸႂ်ႈၵိၼ်လႆႈႁင်းၵွႆးလူး ဢမ်ႇၸၢင်ႈၶွမ်ႈတူၺ်းလူး မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇ ၼၼ်ႉႁွင်ႉဝႃႈပဵၼ်ၸႃႇရႃႇတုၵ်ႉၶ။ ၵေႃႈၼႆ ပေႃးၸမ်လိူၼ်မႃး ၵွႆးၵွႆးၽိုၵ်းၶွမ်ႈ ပေႃးၽိုၵ်းၶွမ်ႈယဝ်ႉၼႆ ၽိုၵ်းၵၢၼ်းၼႆႉ ပေႃးၽိုၵ်းၵၢၼ်းယဝ်ႉ ၽိုၵ်းယၢင်ႈ ပေႃးၽိုၵ်းယၢင်ႈၵေႃႈ သမ်ႉၽိုၵ်းဢုပ်ႇ ၽိုၵ်းလၢတ်ႈ ၽိုၵ်းၸႃ ၼႆႉႁွင်ႉဝႃႈၸႃႇရႃႇ မၼ်းၵိူင်းၼၼ်ႉၼႃႇ ႁွင်ႉဝႃႈထဝ်ႈတုၵ်ႉၶ ၵႄႇတုၵ်ႉၶၼၼ်ႉ။ ၵေႃႈၼႆ ပေႃးပဵၼ်ဝၢဝ်ႇပဵၼ်သၢဝ်ၼႆၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ် ပေႃးပဵၼ်ပေႃႈႁေႃမေးႁိူၼ်းၼႆၵေႃႈ တုၵ်ႉၶမိူၼ်ပေႃႈႁေႃမေးႁိူၼ်း လူဝ်ႇႁဵတ်းလူဝ်ႇသၢင်ႈ လူဝ်ႇႁႃလဵင်ႉလုၵ်ႈလဵင်ႉမေး ႁႃလဵင်ႉႁေႃလဵင်ႉႁိူၼ်းၼၼ်ႉၼႃႇ တုၵ်ႉၶမိူၼ်ၼင်ႇပေႃႈႁိူၼ်းမႄႈႁိူၼ်းၼင်ႇၵဝ်ႇ။ ၵေႃႈၼႆ ပေႃးပဵၼ်ၵူၼ်းထဝ်ႈၼႆၵေႃႈ တုၵ်ႉၶမိူၼ်ၵူၼ်းထဝ်ႈ လဵင်ႉလုၵ်ႈၵေႃႈလဵင်ႉလၢၼ် လဵင်ႉလၢၼ်ၵေႃႈလဵင်ႉလႅၼ်ၼႃႇ လူဝ်ႇတူၺ်းလူဝ်ႇလုမ်းလႃးႁေႃႁိူၼ်းၼႃႇ ဢၼ်ၼႆႉႁွင်ႉဝႃႈၸႃႇရႃႇတုၵ်ႉၶ။ ၽယႃႇထိပိတုၵ်ႉၶ ၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ် ပဵၼ်ၵႂႃႇၵူႈၸိူဝ်ႉၵူႈလွင်ႈ ယေႃးၵႃႇ ဢၼ်ၼၼ်ႉႁွင်ႉဝႃႈ ၽယႃႇထိပိတုၵ်ႉၶ။ ၵပ်းၵၢႆႇလူၺ်ႈဢႃႇႁႃႇရတၢင်းၵိၼ် ပေႃးၵိၼ်ၶဝ်ႈၵႂႃႇ မိူဝ်ႈၵၢပ်ႈပၢၼ်ၽွင်းယၢမ်းလဵဝ်တႄႉၼႆၵေႃႈ ပိူၼ်ႈႁဵတ်းသင်ၵေႃႈ ပိူၼ်ႈသႂ်ႇယႃတိၵ်းတိၵ်းလူး။ ပေႃးၵိၼ် ၵူၼ်းထဝ်ႈၵိၼ်ၵေႃႈ ၸဵဝ်းတၢႆ ပေႃးဢမ်ႇၸဵဝ်းတၢႆၵေႃႈ ယေႃးၵႃႇၼႆႉၼမ်။ ပေႃးဢမ်ႇၸဵဝ်းတၢႆၵေႃႈ မီးငိုၼ်းၼၼ်ႉၼႃႇ၊ ပေႃးမီးငိုၼ်းၵေႃႈ ၵႂႃႇႁႃယႃတၢင်းၼႆႉ ယႃတၢင်းၼႃႈၼႆၵေႃႈ ပေႃးယေႃးၵႃႇမဵဝ်းၼိုင်ႈႁၢႆ သမ်ႉမဵဝ်းၼိုင်ႈပေႃႇၼၼ်ႉၼႃႇ။ ၸွင်ႇၼႆဝႃႈ ယေႃးၵႃႇၼမ်၊ ဢမ်ႇၸဵဝ်းတၢႆၵေႃႈ ယေႃးၵႃႇၼမ်၊ ပေႃးဢမ်ႇယႃၵေႃႈ တၢႆၼၼ်ႉၼႃႇ၊ ပေႃးယႃၵေႃႈ ယေႃးၵႃႇသမ်ႉၼမ်ၼၼ်ႉၼႃႇ။ ၵေႃႈၼႆ ပေႃးလုၵ်ႈဢွၼ်ႇၵိၼ်ႁႂ်ႈမၼ်းၸဵဝ်းယႂ်ႇ ဢႃႇယု 9 ၶူပ်ႇ 10 ၶူပ်ႇၵေႃႈ ပဵၼ်ဝၢဝ်ႇပဵၼ်သၢဝ် မီးလုၵ်ႈမီးလၢင်းၼေႃႈ၊ တူဝ်တႄႉယႂ်ႇ ၸႂ်မၼ်းယႂ်ႇၼႃႇ။ ၸွင်ႇၼႆဝႃႈ ၽယႃႇထိပိတုၵ်ႉၶ။ မရၼပိတုၵ်ႉၶၼႆႉ ၵူၼ်းႁဝ်းတေတၢႆၼႆႉ မၼ်းဢမ်ႇၸႂ်ႈဝႃႈ ယုမ်ႉယုမ်ႉၶူဝ်ၶူဝ်တၢႆလူး၊ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇ ၼႆႉႁွင်ႉဝႃႈ မရၼတုၵ်ႉၶ။ ၼႂ်းပုတ်ႉထၶမ်းၽြႃးပဵၼ်ၸဝ်ႈဝႃႈဝႆႉ ၸႃႇတိတုၵ်ႉၶ။ ၵေႃႈၼႆ ဢၼ်ၼႆႉ တုၵ်ႉၶပိူင်ၼိုင်ႈ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး၊ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းတီႈႁဝ်းႁၵ်ႉၼႃႇၼႃႇ သမ်ႉဢမ်ႇလႆႈယူႇၸမ် သမ်ႉလႆႈယူႇၵႆ။ မိူၼ်ၼင်ႇလုၵ်ႈလၢင်းႁဝ်းၼႆႉ ဢၼ်တေထွမ်ႇၵႂၢမ်း ဝႃႈငၢႆႈ သမ်ႉၵႂႃႇယူႇၵႆ ၵႂႃႇႁဵတ်းၶိူၺ်ႁဵတ်းပႂ်ႉပိူၼ်ႈ။ ၵူၼ်းဢၼ်လိူဝ်ၵႂၢမ်းဝႃႈယၢပ်ႇၼႆႉ သမ်ႉမႃးယူႇၸမ်ၼႆႉ ၼႆႉၵေႃႈပဵၼ်တုၵ်ႉၶဝႃႈ။ ၵူၼ်းတီႈႁၵ်ႉ ၵူၼ်းတီႈၸိူၵ်ႈ သမ်ႉယူႇၵႆၵေႃႈပဵၼ်တုၵ်ႉၶဝႃႈ။ ၵူၼ်းတီႈဢၼ်ႁၵ်ႉ ဢၼ်ဢမ်ႇႁၵ်ႉ ဢမ်ႇၸိူၵ်ႈၼၼ်ႉၼႆႉ သမ်ႉလႆႈယူႇၸမ်ၵေႃႈပဵၼ်တုၵ်ႉၶဝႃႈ။ ၼႆႉ ပိယေႇႁိ ဝိပယေႃးၵေႃး တုၵ်ႉၶေႃး၊ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး ၼႆႉ။ ၵမ်းၼႆႉ ပေႃးတေမႃးဝႃႈတႄႉတႄႉၼႆႉ ပၼ်ႇၸၶၼ်ႇထႃႇၼႆႉ ပဵၼ်တူဝ်တုၵ်ႉၶၼႆႉ။ ဢၼ်တုၵ်ႉၶလိူဝ်ပၼ်ႇၸၶၼ်ႇထႃႇၼႆႉ ဢမ်ႇမီးယၢင်ႇထႅင်ႈဝႃႈ။ ပၼ်ႇၸၶၼ်ႇထႃႇၼႆႉ ဢမ်ႇၸႂ်ႈဝႃႈၼႂ်းတူဝ်ၵူၼ်းၼႃႇ၊ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ တုၵတိသီႇပုင်ႇၼၼ်ႉ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃးရၢႆးၼႆႉ၊ သုၵတိသွင်ပုင်ႇၼၼ်ႉ မိူင်းၶူင်းၵၢင် မိူင်းၽီႁူၵ်းၶူင်း၊ ဢတုၵ်ႉၶမသုၶၼႆႉ မိူင်းရူႇပ ဢရူႇပၼႆႉ ၼႂ်း 26 ပုင်ႇၼႆႉ ၼႆႉႁွင်ႉဝႃႈ မီးၶၼ်ႇထႃႇသဵင်ႈသဵင်ႈ။ ၼႆႉ ၶၼ်ႇထႃႇၼႆႉ တုၵ်ႉၶလိူဝ်ပိူၼ်ႈ။ ၼႆႉ တီႈႁဝ်းမႃးၼင်ႈလပ်းတႃႁၢဝ်ၼႆႉ ၼႂ်းၶၼ်ႇထႃႇၼႆႉ ပဵၼ်ႁိုဝ်ဝႆႉလႃႇၼႆ တီႈႁဝ်းၼင်ႈလပ်းတႃႁၢဝ်ၼၼ်ႉၼႆႉ ႁဝ်းတေလႆႈႁၼ်သင်ၼႆ တေလႆႈႁၼ်ၸဵပ်း ဢၼ်ဝႃႈၼၼ်ႉၼႃႇ။ ၸဵပ်းၼႆႉ မၼ်းပဵၼ် ရူႇပၶၼ်ႇထႃႇပိတုၵ်ႉၶႃႇၼႆႉ။ ဢၼ်တုၵ်ႉၶလိူဝ်ၶၼ်ႇထႃႇၼႆႉ ဢမ်ႇမီးယၢင်ႇထႅင်ႈဝႃႈ ၼႂ်းလေႃးၵ သၸ်ႉၸဝလႃႇ တင်းမူတ်းတင်းသဵင်ႈၼၼ်ႉ ဢၼ်တုၵ်ႉၶလိူဝ်ၶၼ်ႇထႃႇၼႆႉ ဢမ်ႇမီးယၢင်ႇထႅင်ႈဝႃႈ။ ထိုင်ဝႃႈမၼ်းမီးတုၵ်ႉၶလိူဝ်ၶၼ်ႇထႃႇသေတႃႉၼႆၵေႃႈ ဢၼ်သုၶလိူဝ်ၶၼ်ႇထႃႇ ဢၼ်သုၶလိူဝ်ပိူၼ်ႈၵေႃႈမီးဝႃႈ။ ပေႃးမီးတုၵ်ႉၶ ပေႃးမီးၵိူတ်ႇၵေႃႈ ဢၼ်ၵိူတ်ႇတိုၼ်းမီးဝႃႈ၊ ပေႃးမီးၵႄႇၵေႃႈ ဢၼ်ၵႄႇတိုၼ်းမီးဝႃႈ၊ ပေႃးမီးၸဵပ်း မီးမႆႈ မီးၶႆႈ မီးၼၢဝ်ၵေႃႈ ဢၼ်ၸဵပ်း မႆႈ ၶႆႈ ၼၢဝ်တိုၼ်းမီးဝႃႈ၊ ပေႃးမီးတၢႆၵေႃႈ ဢၼ်ဢမ်ႇတၢႆၼၼ်ႉတိုၼ်းမီးဝႃႈ။ ၼႆႉပဵၼ်ဝႃႇတ ၽြႃးပဵၼ်ၸဝ်ႈ။ မၼ်းမီးဢၼ်တုၵ်ႉၶတီႈသုတ်းၵေႃႈ ဢၼ်သုၶတီႈသုတ်းၵေႃႈမီး။ ၸင်ႇလႆႈဝႃႈ သဵၼ်ႈတၢင်းသၢႆတၢင်း တႃႇတေလပ်းတုၵ်ႉၶလႆႈၼၼ်ႉၼႆ မၵ်ႉဢင်ႇၵႃႇပႅတ်ႇပိူင်ၼၼ်ႉၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်ၸိုဝ်ႈၸႂ်ႈ တၢင်းဝူၼ်ႉၸိုဝ်ႈၸႂ်ႈ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ တၢင်းဢုပ်ႇတၢင်းလၢတ်ႈတၢင်းၸႃၵေႃႈၸိုဝ်ႈၸႂ်ႈ ၵၢၼ်ငၢၼ်းၵေႃႈၸိုဝ်ႈၸႂ်ႈ ၵၢၼ်လဵင်ႉတွင်ႉလဵင်ႉသႂ်ၵေႃႈၸိုဝ်ႈၸႂ်ႈ ဢမ်ႇၽိတ်းဢမ်ႇပိူင်ႈ။ သမ်ႇမႃႇဝီႇရိယ တၢင်းၶတ်းႁၢၼ်ၵေႃႈၸိုဝ်ႈၸႂ်ႈ သမ်ႇမႃႇသတိ တၢင်း ၼိုၵ်ႉယူႇ ဝူၼ်ႉယူႇၼၼ်ႉၵေႃႈၸိုဝ်ႈၸႂ်ႈ သမ်ႇမႃႇသမႃႇထိ ၵၢၼ်တင်ႈမၼ်ႈၼၼ်ႉၵေႃႈၸိုဝ်ႈၸႂ်ႈ။ ၸင်ႇလႆႈဝႃႈ မၵ်ႉဢင်ႇၵႃႇပႅတ်ႇပိူင်ၼၼ်ႉ ပဵၼ်သဵၼ်ႈတၢင်းသၢႆတၢင်း တႃႇတေလပ်းတုၵ်ႉၶလႆႈ။ ဢၼ်တီႈဝႃႈမႃးမိူဝ်ႈၸဝ်ႉၼႆႉ တုၵ်ႉၶသဵတ်ႈၸႃႇ ၵိူတ်ႇၵႄႇၸဵပ်းတၢႆ၊ သမုတယသဵတ်ႈၸႃႇ ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈၵိူတ်ႇၵႄႇၸဵပ်းတၢႆၼၼ်ႉ ပဵၼ်သင်ၼႆ ပဵၼ်လေႃးၽ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇ ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝေႇတၼႃႇ ႁူမ်ၸူမ်းယူႇၼႂ်းသုၶ ၸိူၵ်ႈဢၼ်လီ ၸိူၵ်ႈႁၢင်ႈလီ ၸိူၵ်ႈသဵင်လီ ၸိူၵ်ႈဢၢႆဢၼ်လီ ၸိူၵ်ႈဢရသႃႇဢၼ်လီ ၸိူၵ်ႈဢၼ်ၼုင်ႈဢၼ်ဝႆ ဢၼ်တုမ်ႉဢၼ်တိူဝ်ႉဢၼ်လီ ၸိူၵ်ႈၸႂ်လီၼႃႇ။ ဢၼ်ၼႆႉၵွပ်ႈပိူဝ်ႈဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁွင်ႉဝႃႈ တူဝ်သမုတယသဵတ်ႈၸႃႇ ႁွင်ႉဝႃႈ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ဢမ်ႇမေႃဢိမ်ႇ ဢမ်ႇမေႃဝိူဝ်ႇ ဢမ်ႇမေႃၸၢၼ်း ဢမ်ႇမေႃၼၢႆႇ ယၢၵ်ႇယဝ်ႉယၢၵ်ႇထႅင်ႈ တႆႈၵိုဝ်းၵေႃႈဢမ်ႇပေႃး ၼႆႉႁွင်ႉဝႃႈ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇ။ ပေႃးဢၼ်မၼ်းယၢၵ်ႇယဝ်ႉ မၼ်းယၢၵ်ႇ မၼ်းၶႂ်ႈယၢၵ်ႇယဝ်ႉ မၼ်းဢမ်ႇလႆႈၼႆ ႁႂ်ႈၵိူတ်ႇဢုပႃႇတၢၼ်ႇ ၸႂ်ၸပ်းၸွႆးၼႆၼၼ်ႉၼႃႇ ၸပ်းၸွႆးဢၼ်ၼႆႉ ၸပ်းၸွႆးဢၼ်ၼၼ်ႉၼႃႇ။ ၵွပ်ႈပိူဝ်ႈသင်ပဵၼ်ငဝ်ႈ ၵွပ်ႈပိူဝ်ႈဝေႇတၼႃႇ။ ဝေႇတၼႃႇမၼ်းလုၵ်ႉတီႈလႂ်မႃးၼႃႇ ၵွပ်ႈပိူဝ်ႈဝႃႈ သုၶဝေႇတၼႃႇ မၼ်းတိတ်းႁူမ်ၸူမ်းယူႇၼႂ်းသုၶဝေႇတၼႃႇ ၸိူၵ်ႈဢၼ်လီ ၼၼ်ႉၼႃႇ ပဵၼ်ၽႆးလူင်။ ၵူၺ်းၵႃႈ မၼ်းသမ်ႉမီးတူဝ်သၢၼ်ၶတ်းယူႇ။ ၶွင်ဢၼ်ႁၢႆႉၵေႃႈ မီးၼႂ်းဝေႇတၼႃႇ၊ ၶွင်ဢၼ်လီၼၼ်ႉၵေႃႈ မီးၼႂ်းဝေႇတၼႃႇၼင်ႇၵဝ်ႇ။ ၶွင်ဢၼ်လီမီးၼႂ်းဝေႇတၼႃႇ ပဵၼ်သင်လႃႇ၊ ဢၼ်ႁဝ်းပႃးယူႇ ၵူႈမိုဝ်ႉၵူႈဝၼ်း ၵူႈၶိင်ႇၵူႈၶၢဝ်းၵူႈယၢမ်းၼၼ်ႉၼႃႇ၊ သဵင်ဢၼ်ဢမ်ႇလီ ႁၢင်ႈဢၼ်ဢမ်ႇလီ ဢၢႆဢၼ်မဵၼ် ဢရသႃႇဢၼ်ဢမ်ႇလီ ဢၼ်ၸိူၵ်ႈၼၼ်ႉ သိူဝ်ႈၽႃႈဢၼ်ၸိူၵ်ႈၼၼ်ႉၼႆႉ ဢၼ်ဝႃႈပွင်ႇဝႃႈဢမ်ႇၸိူၵ်ႈၼႆႉ ပဵၼ်တုၵ်ႉၶ။ သဵင်ဢၼ်ဢမ်ႇလီၵေႃႈ ပဵၼ်တုၵ်ႉၶ၊ ႁၢင်ႈဢၼ်ဢမ်ႇလီၼႆႉ ပဵၼ်တုၵ်ႉၶ၊ ဢၢႆဢၼ်မဵၼ်ၵေႃႈ ပဵၼ်တုၵ်ႉၶ၊ ဢရသႃႇဢၼ်ဢမ်ႇလီၵေႃႈ ပဵၼ်တုၵ်ႉၶ၊ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆၼၼ်ႉ ဢမ်ႇလီၵေႃႈ ပဵၼ်တုၵ်ႉၶ၊ ဢမ်ႇၸိူၵ်ႈၼၼ်ႉၵေႃႈ ပဵၼ်တုၵ်ႉၶ။ တီႈတႄႉသဵင်လီမၼ်းၼႆႉ မၼ်းမီးတီႈတုၵ်ႉၶ။ ၸွင်ႇတေဝႃႈ တီႈႁဝ်းမႃးၼင်ႈတြႃးယူႇ ၽွင်းယၢမ်းလဵဝ်ၼၼ်ႉၼႆႉ ႁဝ်းတေလႆႈပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇ၊ တေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆး ဢၼ်မီးသၽေႃးၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်တူၼ်ႈၼၼ်ႉ။ ဢၼ်ၼႆႉ ဢၼ်တီႈဢမ်ႇလီၼႆႉ မၼ်းပဵၼ်မီးၶွင်လီယူႇၼႂ်းမၼ်း။ တႃႇတေတိုတ်ႉၸၼ် ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်တၼ်ႇႁႃႇ တၼ်ႇႁႃႇၵႂၢမ်းယၢၵ်ႇ ၶႂ်ႈလႆႈၶႂ်ႈမီးၶႂ်ႈပဵၼ်ထႅင်ႈၼၼ်ႉၼႆ တေလႆႈပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇ။ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉၼႆ တေလႆႈပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇ။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၵေႃႈ ယႃႇပေၵူဝ် မၼ်းဢမ်ႇမၼ်ႈၵိုမ်း ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼင်ႇၵဝ်ႇ ပဵၼ်ဢၼတ်ႉတ။ မိူၼ်ၼင်ႇသဵင်တီႈဢၼ်ဢမ်ႇလီၼၼ်ႉ ဢၼ်ဢမ်ႇလီထွမ်ႇၼၼ်ႉၼႆၵေႃႈ ယႃႇပေၵူဝ် ယႃႇပေၸႂ်ၸႃႉတိူဝ်ႉ။ သဵင်ဢၼ်ဢမ်ႇလီထွမ်ႇၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတၵူၺ်း။ ႁၢင်ႈတီႈလႆႈႁၼ်ဢၼ်ၸိူၵ်ႈၼၼ်ႉၼႆၵေႃႈ ႁၢင်ႈၸႃႉၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ ယႃႇပေၵူဝ် မၼ်းပဵၼ်ဢၼတ်ႉတၵူၺ်း။ ဢၢႆဢၼ်မဵၼ်ၼၼ်ႉၼႆၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ ယႃႇပေၵူဝ် မၼ်းပဵၼ်ဢၼတ်ႉတ။ ဢရသႃႇတီႈဢၼ်လႆႈၵိၼ်ယူႇၼၼ်ႉ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈဝႃႈၵိၼ်လူဝ်ႇမူၼ်ႈမူၼ်ႈပျေႃႇပျေႃႇသိူဝ်းသိူဝ်း ဢမ်ႇၸႂ်ႈ။ ယႃႇပေၵူဝ် မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ တူဝ်တီႈဢၼ်လႆႈတုမ်ႉတိူဝ်ႉ လႆႈၼုင်ႈလႆႈဝႆယူႇၼၼ်ႉၼႆၵေႃႈ ယႃႇပေၵူဝ်လႆႈတိူဝ်ႉ ယႃႇပေၵူဝ်လႆႈၼုင်ႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢၼ်လႂ်မၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းပဵၼ်ဢၼတ်ႉတ။ ၸႂ်တီႈဢၼ်ဢမ်ႇၸိူၵ်ႈၼၼ်ႉၼႆၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၵမ်းၼႆႉ ပေႃးသုတ်းပၵ်းသုတ်းပိူင်မၼ်း တီႈဢၼ်ႁဝ်းၼင်ႈတြႃးယူႇၼၼ်ႉ မၼ်းၸဵပ်းမႃးတၢၼ်ႇႁိုဝ် မၼ်းၶၢၼ်ၸႂ်မႃးတၢၼ်ႇႁိုဝ် မၼ်းသႅပ်ႇ မၼ်းတႅင်းမႃးတၢၼ်ႇႁိုဝ်ၵေႃႈ ၼၼ်ႉမၼ်းပဵၼ်တုၵ်ႉၶသဵင်ႈသဵင်ႈ။ တုၵ်ႉၶၼၼ်ႉ မၼ်းဢမ်ႇမၼ်ႈၵိုမ်း၊ ႁႂ်ႈဝႆႉၸႂ်ႁတ်းႁၢၼ်ဝႃႈ မၼ်းဢမ်ႇမၼ်ႈၵိုမ်း၊ မၼ်းဢမ်ႇဢူမ်ပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းတေလႆႈယွမ်းႁပ်ႉၼမ်ၼမ် တုၵ်ႉၶလႄႈၸဵပ်းၼၼ်ႉၵေႃႈ ပိူဝ်ႈႁဝ်းပၢႆႈမၼ်းမႃးသေႇသေႇလူး။ ၵမ်းၼႆႉ သမ်ႉမႃးယူႇလႆႈယွမ်းႁပ်ႉမၼ်းၼႆၵေႃႈ ႁဝ်းတေလႆႈၽိုၵ်းဢႃႈ။ ၵွပ်ႈပိူဝ်ႈဝႃႈ ႁဝ်းပၢႆႈတုၵ်ႉၶႁႃသုၶသေႇသေႇလူး။ မိူဝ်ႈႁဝ်းယူႇႁေႃယူႇႁိူၼ်းၼႆၵေႃႈ ပေႃးၵူၼ်ႉပေႃးမိူၺ်ႈမႃးၵေႃႈ ၽိုၼ်ႉပၼ် ၼိုင်ပၼ် လုၵ်ႉပၼ် ယၢင်ႈပၼ် ၼွၼ်းပၼ် ၽိုၼ်ႉၵႂႃႇၽိုၼ်ႉမႃးယူႇၼႆႉ ႁဝ်းပၢႆႈမၼ်းလူး။ ၵမ်းၼႆႉ ပေႃးမႃးႁႃတြႃးၼႆႉ သမ်ႉတေဢမ်ႇလႆႈပၢႆႈ။ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်း ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ယူႇၵပ်းသုၶၼၼ်ႉ ယႃႇပေတိတ်းသုၶ၊ ၵွပ်ႈပိူဝ်ႈဝႃႈ သုၶၼၼ်ႉၵေႃႈ ဢမ်ႇမၼ်ႈၵိုမ်း ဢမ်ႇၵိူဝ်းလီလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ၸွင်ႇတေဝႃႈ ဢၼ်ႁဝ်းဢမ်ႇယွမ်းႁပ်ႉလႆႈၼႆႉ ၵွပ်ႈပိူဝ်ႈဝႃႈ ဢၼ်တုၵ်ႉၶၼၼ်ႉ ဢၼ်ဢမ်ႇလီ ဢၼ်သဵင်ဢၼ်ဢမ်ႇလီ ဢၼ်တီႈႁဝ်းဝူၼ်ႉၼၼ်ႉ တီႈဢၼ်ႁဝ်းဢမ်ႇၸိူၵ်ႈၼၼ်ႉၼႆႉ ပေႃးႁဝ်းယိူၼ်ႉလႆႈၼႆၵေႃႈ ပဵၼ်သႅင်လီဢႃႈ။ မၼ်းပဵၼ်သႅင်လီၶွင်ႁဝ်း။ ၸွင်ႇတေဝႃႈ ၼႂ်းတႃႇဢၼ်ႁဝ်းတေတတ်းပႅတ်ႈ တၼ်ႇႁႃႇ တၼ်ႇႁႃႇ ႁဵတ်ႇႁၢၵ်ႈငဝ်ႈ ပၸ်ႉၸုပၼ်ႇ ၵွပ်ႈပိူဝ်ႈဝႃႈ ဢၵျွင်းဝၼ်းလင် ဢဝိၸ်ႉၸႃႇႁၼ်ၽိတ်း ဢၵျွင်းတၢင်းလင် ႁဝ်းပဵၼ်သင်မႃးၼႆႉ ၵွပ်ႈပိူဝ်ႈသင် ႁဝ်းပဵၼ်သင်မႃးၼႆႉ ၵွပ်ႈပိူဝ်ႈဝႃႈ ဢဝိၸ်ႉၸႃႇႁၼ်ၽိတ်း ၸွင်ႇတေလႆႈၶွင်ၽိတ်းဢႃႈ။ ႁဝ်းဢမ်ႇၸၢင်ႈႁဵတ်းၸိူင်ႉႁိုဝ် ႁဝ်းလႆႈမႃးၵေႃႈ ၵူၺ်းၵႃႈ ဢၵျွင်းပၸ်ႉၸုပၼ်ႇ ၽွင်းယၢမ်းလဵဝ် ၼင်ႇႁိုဝ်လႄႈ ႁဝ်းတေဢမ်ႇပဵၼ်ၶွင်ၽိတ်းထႅင်ႈၼႆ ႁဝ်းတေလႆႈဝူၼ်ႉႁႂ်ႈထုၵ်ႇထုၵ်ႇ သပ်းႁႂ်ႈတိူဝ်ႉတိူဝ်ႉ တတ်းႁႂ်ႈၶၢတ်ႇၶၢတ်ႇ။ တႃႇတေသပ်းႁႂ်ႈတိူဝ်ႉတိူဝ်ႉ တတ်းႁႂ်ႈၶၢတ်ႇၶၢတ်ႇၼၼ်ႉၼႆႉ ႁဝ်းတေလႆႈႁူႉငဝ်ႈ တေဢဝ်ဢၼ်လႂ်တတ်း တေဢဝ်ဢၼ်လႂ်သပ်း တေဢဝ်ဢၼ်လႂ်ၸႂ်ႉတိုဝ်းၵမ်ၼႆ ႁႂ်ႈမၼ်းပေႃးပုတ်းၶၢတ်ႇလႆႈ ၵိလေႇသႃႇလူင်ၼၼ်ႉၼႆႉ တေလႆႈပိုင်ႈဢိင်လိူဝ်ၸဵပ်း တေလႆႈပိုင်ႈဢိင်လိူဝ်သေတုၵ်ႉၶ ယႃႇပေၵူဝ်မၼ်း။ ၵမ်းၼႆႉ ပေႃးတုၵ်ႉၶ ပေႃးမၼ်းပေႃႇၵိူတ်ႇၶိုၼ်ႈမႃး ဢမ်ႇၸႂ်ႈၵဝ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ႁဝ်းဢမ်ႇၸိူၵ်ႈၵေႃႈ ႁဝ်းတေလႆႈမေႃပၼ်ၶႂၢင်ႉၶဝ် မိူၼ်ၼင်ႇၽႅၼ်ႇလိၼ်မိူင်းၼၼ်ႉၼႃႇ။ ဢၼ်ႁဝ်းဢမ်ႇၸိူၵ်ႈၼႆၵေႃႈ ၽႅၼ်ႇလိၼ်မိူင်းၼၼ်ႉၼႆႉ မၼ်းယၢမ်ႈဝႃႈ ပိူၼ်ႈၶီႈပိူၼ်ႈယဵဝ်ႈ ပိူၼ်ႈထူမ်ႇၼမ်ႉမုၵ်ႉၼမ်ႉလၢႆး ၶွင်ဢဵတ်ႇသဵတ်ႇ ၶွင်ၸႃႉ ၶွင်ဝူၺ်ႇ တူၵ်းလူင်းၵႂႃႇၼႂ်းၽႅၼ်ႇလိၼ်ၵေႃႈ ၽႅၼ်ႇလိၼ်ၼႆႉ မၼ်းယၢမ်ႈဝႃႈ ၵဝ်ဢမ်ႇၸိူၵ်ႈ ၵဝ်ဢမ်ႇၶႂ်ႈလႆႈၼႆ မၼ်းဝႃႈ မၼ်းဢဝ်တိၵ်းတိၵ်း မၼ်းႁပ်ႉတိၵ်းတိၵ်းဢႃႈ လီၵေႃႈႁပ်ႉ ဢမ်ႇလီၵေႃႈႁပ်ႉၼၼ်ႉၼႃႇ။ ႁဝ်းတေလႆႈဝႆႉၸႂ်ၵႂၢင်ႈယႂ်ႇၶႂၢင် မိူၼ်ၼင်ႇၽႅၼ်ႇလိၼ်မိူင်းဢႃႈ။ ဢၼ်ႁဝ်းဢမ်ႇၸိူၵ်ႈၵေႃႈ ႁဝ်းတေလႆႈမေႃဝၢင်းၶႂၢင်ႉလႆႈ၊ ဢၼ်ႁဝ်းဢမ်ႇၶႂ်ႈႁၼ် ဢမ်ႇၶႂ်ႈထူပ်းၶႂ်ႈၺႃးၼႆၵေႃႈ ႁဝ်းတေလႆႈမေႃယိူၼ်ႉၼႃႇ တေႃႇထိုင်မၼ်းပေႃးသုတ်းၵႂႃႇ တုၵ်ႉၶၼၼ်ႉ။ ပေႃးမၼ်းသုတ်းၵႂႃႇယဝ်ႉၵေႃႈ မၼ်းတေတတ်းပႅတ်ႈတၼ်ႇႁႃႇ တၼ်ႇႁႃႇ ႁွင်ႉဝႃႈ တူဝ်သမုတယသဵတ်ႈၸႃႇ ႁွင်ႉဝႃႈ ဢတ်ႉတၼႃႇ။ ပေႃးငဝ်ႈမၼ်းပူတ်းတူၵ်းၶၢတ်ႇၵႂႃႇယဝ်ႉၼႆ ပွင်ႇဝႃႈ ႁဝ်းႁဵတ်းႁဵတ်ႇႁၢၵ်ႈငဝ်ႈ ဢၵျွင်းသုၶ ၼႂ်းပၸ်ႉၸုပၼ်ႇ ၽွင်းယၢမ်းလဵဝ်။ ႁဝ်းႁဵတ်းႁဵတ်ႇႁၢၵ်ႈငဝ်ႈ ဢၵျွင်းသုၶ တေလႆႈပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇ။ ၼင်ႇႁိုဝ်လႄႈ တေတတ်းပႅတ်ႈတၼ်ႇႁႃႇ တၼ်ႇႁႃႇလႄႈ မၼ်းတေဢမ်ႇၵၢႆႇပဵၼ် ဢုပႃႇတၢၼ်ႇ ၸႂ်ၸပ်းၸွႆးၼၼ်ႉၼႃႇ။ ႁဝ်းတေလႆႈပိုင်ႈဢိင်လိူဝ်သေ တုၵ်ႉၶ တေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆး တႃႇတေၵႂႃႇၽဝ် ႁႂ်ႈမၼ်းၶၢတ်ႇလႆႈ မိူၼ်ၼင်ႇၶမ်းၼၼ်ႉၼႃႇ။ ၾႆးမၼ်းႁႅင်းတၢၼ်ႇႁိုဝ်သေတႃႉၼႆၵေႃႈ ပေႃးမၼ်းပဵၼ်ၶမ်းၸႅတ်ႈၼႆၵေႃႈ မၼ်းတိုၼ်းၶမ်းၸႅတ်ႈယူႇၼၼ်ႉၼႃႇ။ ပေႃးဢမ်ႇၸႅတ်ႈၵေႃႈ မၼ်းၵေႃႈတေၸိူမ်ၵႂႃႇ မၼ်းတေလႆၵႂႃႇ၊ ဢၼ်ၸႅတ်ႈၵေႃႈ မၼ်းတေယူႇ။ မိူၼ်ၼင်ႇၼၼ်ၼင်ႇၵဝ်ႇ တီႈႁဝ်းမႃးၵျၢင်ႉတိုဝ်းၵမ် ၼႂ်းဝိပသ်သၼႃႇၼၼ်ႉၼႆၵေႃႈ ဢၼ်ဢတု ဢၼ်လီၼၼ်ႉ မၼ်းတေဢွၵ်ႇသဵင်ႈသဵင်ႈဢႃႈ။ ပေႃးမၼ်းဢွၵ်ႇသဵင်ႈသဵင်ႈယဝ်ႉၼႆ ဢၼ်မူတ်းသႂ် တႃႇတေၶဝ်ႈၸူးဝဵင်းၶမ်းမႁႃႇၼိပ်ႉပၢၼ်ႇၼၼ်ႉၼႆႉ မၼ်းတေပေႃႇၵိူတ်ႇၶိုၼ်ႈမႃး ၼၼ်ႉၼႃႇ။ တႃႇဢၼ်မၼ်းတေပေႃႇၵိူတ်ႇၶိုၼ်ႈမႃးလႆႈၼၼ်ႉၼႆႉ ႁဝ်းတေလႆႈပိုင်ႈဢိင်လိူဝ်သေ ၾႆးလုၵ်ႉလုၵ်ႉ လူမ်းႁႅင်းႁႅင်း လိၼ်ႁႂ်ႈမၼ်းပေႃးၶႅမ်ႉ ၼမ်ႉႁႂ်ႈမၼ်းပေႃးႁႅင်ႈၼၼ်ႉၼႃႇ မၼ်းၸင်ႇတေႁၼ်လႆႈ။ ၼႆႉႁဝ်းယႃႇပေၵူဝ်၊ ၵူၺ်းၵႃႈ ၶႂ်ႈပဵၼ်သင်ၵေႃႈပဵၼ်၊ ၼႂ်းၶၢဝ်းတၢင်းတီႈႁဝ်းယၢင်ႈတၢင်းၵႂႃႇတၢင်းၼႃႈၼၼ်ႉၼႆႉ ယႃႇပေၵိုတ်းလိုဝ်ႈ ၵႂႃႇတိၵ်းတိၵ်း၊ မၼ်းၶႂ်ႈပဵၼ်တၢၼ်ႇႁိုဝ်ၵေႃႈ ႁဝ်းယႃႇပေၽိုၼ်ႉ။ ယၢင်ႇမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ပေႃးမၼ်းၵႂႃႇဝူၼ်ႉၶႃ ၶႃဢမ်ႇမီးလူး၊ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၶႃၵဝ်ၼႆႉ မၼ်းဢမ်ႇမီး၊ ပေႃးဝႃႈတိုၵ်ႉမီးၶႃၵဝ်ၼႆႉ ပဵၼ်ဢတ်ႉတယူႇ။ ပေႃးဢမ်ႇမီးၶႃၵဝ်ၵေႃႈ ပဵၼ်ဢၼတ်ႉတ၊ ပေႃးမီးၶႃၵဝ်ၵေႃႈ ပဵၼ်ဢတ်ႉတ။ ႁဝ်းယႃႇပေႁႂ်ႈမၼ်းပဵၼ်ဢတ်ႉတ၊ မၼ်းဢမ်ႇမီးတူဝ်ၵဝ် မၼ်းဢမ်ႇမီးၸႂ်ၵဝ် မၼ်းဢမ်ႇမီးၸဵပ်းၵဝ်။ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇၼႆႉ။ ၼႆႉ ႁဝ်းတေလႆႈဝူၼ်ႉႁတ်းႁတ်းဢႃႈ၊ ယႃႇပေၵူဝ်။ ပေႃးႁဝ်းၵူဝ် ႁဝ်းသမ်ႉၵူဝ်ၽိူဝ်ႉႁဝ်းၶိုၼ်း ၵူဝ်ၽီႁဝ်းၶိုၼ်းၼႃႇ၊ ၵူဝ်တူဝ်ၵဝ်ၶိုၼ်း ၵူဝ်ၸႂ်ၵဝ်ၶိုၼ်း ၵူဝ်ၸဵပ်းၵဝ်ၶိုၼ်းၼႃႇ။ ႁဝ်းတေဢမ်ႇလႆႈၵူဝ်။ ပေႃးႁဝ်းၵတ်ႉၶႅၼ်ႇၼႆႉ တူဝ်ႁဝ်းၵေႃႈ မၼ်းဢမ်ႇၸႂ်ႈၶွင်ႁဝ်းလူး တေၵႂႃႇၵူဝ်ဢီႈသင်။ ႁဝ်းတေလႆႈဝူၼ်ႉႁတ်းႁတ်း လႆႈဝၢင်းတီႈၸႂ်။ ၸႂ်ႁဝ်းၵေႃႈ မၼ်းဢမ်ႇၸႂ်ႈၸႂ်ႁဝ်းတႄႉလူး တေၵႂႃႇၵူဝ်ဢီႈသင်။ ႁဝ်းတေလႆႈဝူၼ်ႉႁတ်းႁတ်း လႆႈဝၢင်းတီႈၸႂ်ႁူႉ။ ၸဵပ်းၼၼ်ႉၵေႃႈ မၼ်းဢမ်ႇၸႂ်ႈၸဵပ်းႁဝ်းတႄႉလူး ႁဝ်းတေၵႂႃႇၵူဝ်ဢီႈသင်။ ႁဝ်းတေလႆႈဝူၼ်ႉႁတ်းႁတ်း သပ်းႁႂ်ႈမၼ်းတိူဝ်ႉတိူဝ်ႉ ယဝ်ႉၵေႃႈ ဝၢင်းတီႈဢၼ်ၸႂ်ႁူႉၼၼ်ႉၼႃႇ။ ၸွင်ႇတေဝႃႈ ဢၼ်တုၵ်ႉၶႁႅင်းလိူဝ်သေ ၶၼ်ႇထႃႇႁႃႈပိူင်ၼႆႉ ဢမ်ႇမီးသင်ထႅင်ႈဝႃႈ။ ၵမ်းၼႆႉ တႄႉႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉၼႆႉ ႁဝ်းတေလႆႈႁၼ်ယဝ်ႉ ၵေႃႈၼႆႉ ၶၼ်ႇထႃႇႁႃႈပိူင်ပဵၼ်ႁိုဝ်ၼႆႉ ရူႇပၶၼ်ႇထႃႇပိတုၵ်ႉၶႃႇၼႆႉ ရူႇပၶၼ်ႇထႃႇပိတုၵ်ႉၶႃႇၼၼ်ႉ ယၵ်ႉတူၺ်းၼႂ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ် ႁွင်ႉဝႃႈရုပ်ႈထၢတ်ႈ တူဝ်တုၵ်ႉၶၼၼ်ႉၼႆႉ မီးသၽေႃး ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ ၼိမ် ႁွၼ်ႉ မႆႈ ၵတ်း ၼၢဝ် ၼၵ်း ဝဝ် ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉႁွင်ႉဝႃႈ ရူႇပၶၼ်ႇထႃႇ ပိတုၵ်ႉၶႃႇ။ ၵွပ်ႈပိူဝ်ႈဝႃႈ မၼ်းမီးရုပ်ႈထၢတ်ႈၸိူင်ႉၼႆၼႆ ၸင်ႇလႆႈႁွင်ႉဝႃႈ မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ ၼႂ်းရူႇပၶၼ်ႇထႃႇပိတုၵ်ႉၶၼၼ်ႉၵေႃႈ ဢၼ်ၼႆႉႁႂ်ႈႁဝ်းဝူၼ်ႉၸိူင်ႉၼႆ။ ၵေႃႈၼႂ်းဝိၺ်ႇၺႃႇၼၶၼ်ႇထႃႇပိတုၵ်ႉၶ ၸႂ်တီႈဢၼ်ၵႂႃႇႁူႉၸၵ်းဝႃႈ မၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ ၼိမ် ႁွၼ်ႉ မႆႈ ၵတ်း ၼၢဝ် ၼၵ်း ဝဝ် ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼၼ်ႉၵေႃႈ ပဵၼ်တုၵ်ႉၶ။ ၸႂ်တီႈၵႂႃႇႁူႉၼၼ်ႉ တုၵ်ႉၶၼၼ်ႉၵေႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ပဵၼ်ဢၼတ်ႉတၼႆ။ ဢၼ်ၼၼ်ႉႁႂ်ႈႁဝ်းဝူၼ်ႉႁတ်းႁတ်းတီႈမၼေႃးဝိၺ်ႇၺၢၼ်ႇ ၼႆၵေႃႈလႆႈ။ သွင် သၢမ်မႃးၼႆ ဝေႇတၼႃႇၼၶၼ်ႇထႃႇပိတုၵ်ႉၶ။ ဝေႇတၼႃႇၼၼ်ႉၼႆၵေႃႈ မိူၼ်ၼင်ႇ တုၵ်ႉၶၵေႃႈၸႂ်ႈ သုၶၵေႃႈၸႂ်ႈ ဢမ်ႇတုၵ်ႉၶၵေႃႈၸႂ်ႈ ဢမ်ႇသုၶၵေႃႈၸႂ်ႈၼႆ ႁွင်ႉဝႃႈ ဢုပဵၵ်ႉၶႃႇၼၼ်ႉ ၼႂ်းဝေႇတၼႃႇသၢမ်ပိူင်။ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လိူဝ်သေ ရူႇပၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ထၢတ်ႈလိၼ်ၼမ်ႉလူမ်းၾႆးလႄႈ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈဝၢင်းလႆႈပဵၼ်ပွၵ်ႈ လႆႈႁွင်ႉဝႃႈ ဝေႇတၼႃႇၼၶၼ်ႇထႃႇပိတုၵ်ႉၶ။ ၵွပ်ႈပိူဝ်ႈဝႃႈ မၼ်းမီးဝေႇတၼႃႇၼၶၼ်ႇထႃႇလႄႈ မၼ်းၸင်ႇလႆႈႁွင်ႉဝႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတၼႆ။ ႁဝ်းသမ်ႉဝူၼ်ႉတီႈဝေႇတၼႃႇပဵၼ်ဢၼတ်ႉတၵႂႃႇၵမ်းလဵဝ်ၵေႃႈလႆႈ။ ၵမ်းၼႆႉ သၺ်ႇၺႃႇၼၶၼ်ႇထႃႇပိတုၵ်ႉၶ။ သၺ်ႇၺႃႇမၢႆတွင်း ပေႃးႁဝ်းမႃးၼင်ႈတြႃးၼႆႉ ပေႃးဝႃႈမၼ်းထိုင်ၶိင်ႇၶၢဝ်းယၢမ်းမၼ်းမႃးၼႆႉ မၼ်းၵေႃႈၸဵပ်းယူႇတီႈၵဝ်ႇတီႈလဵဝ်ၼၼ်ႉၼႃႇ။ ဢႃႇပိမ်ႇမေႃလူႉမေႃႁၢႆဢႃႈ။ ပေႃးၵႂႃႇတူၺ်း ယိင်ႈလဵၵ်ႉယိင်ႈၸဵပ်း ယိင်ႈၵေႇဝၢင်ၵေႃႈၶႅၼ်ႇ ယိင်ႈတုၵ်ႉၶ ယိင်ႈၼိုင်ၵေႃႈယိင်ႈၶႅၼ်ႇတူင်ႉ ယိင်ႈၼိုင်ၵေႃႈၶႅၼ်ႇယိင်ႈၸဵပ်းၼႆႉ ဢၼ်ၼႆႉႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇ။ ၼၼ်ႉၼႃႇ ၵွပ်ႈပိူဝ်ႈမီးသၺ်ႇၺႃႇၼၶၼ်ႇထႃႇၼႆႉ မၼ်းၸင်ႇလႆႈမီးတုၵ်ႉၶ။ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ ပဵၼ်ဢၼတ်ႉတၼႆႉ။ ဢၼ်ၼႆႉႁဝ်းဝူၼ်ႉတီႈသၺ်ႇၺႃႇၼၼ်ႉ ပဵၼ်တုၵ်ႉၶ ဝူၼ်ႉတီႈတုၵ်ႉၶၼၼ်ႉ ဢမ်ႇဝႃႈလႆႈပဵၼ်ဢၼတ်ႉတၼႆၵေႃႈလႆႈၼႃႇ။ ၼႂ်းသၺ်ႇၺႃႇမၢႆတွင်းၼၼ်ႉ လၢႆးၵႄႈလိတ်ႈၼႂ်းသၺ်ႇၺႃႇၼၼ်ႉၼႆႉၵေႃႈ ႁဝ်းတေႁၼ်သၽေႃးတီႈဢၼ်မၼ်းလူႉလႅဝ်ၵႂႃႇ မၼ်းၸင်ႇတေပူၼ်ႉမၼ်းလႆႈ။ ၵေႃႈၼႂ်းသင်ႇၶႃႇရၼၶၼ်ႇထႃႇပိတုၵ်ႉၶ ပဵၼ်ပုၼ်ႇလႅၵ်ႈလၢႆႈၶၢႆႉယူႇၵူႈၶိင်ႇၶၢဝ်းယၢမ်း သိုပ်ႇပဵၼ်သိုပ်ႇလူႉ ဢမ်ႇၵိုတ်းဢမ်ႇလိုဝ်ႈၼႆႉ ၼႆႉႁွင်ႉဝႃႈ သင်ႇၶႃႇရၼၶၼ်ႇထႃႇ။ ၵွပ်ႈပိူဝ်ႈဝႃႈ တူဝ်ၸႂ် ရူႇပၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇၼၼ်ႉ မၼ်းမီးၵၢၼ်လႅၵ်ႈလၢႆႈ သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ ပဵၼ်ပုၼ်ႇလႅၵ်ႈလၢႆႈၶၢႆႉယူႇၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ။ ၸဵပ်းဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈ မီးပဵၼ်သွၵ်ႇ မီးပဵၼ်ဝႃး မီးပဵၼ်လၵ်း ဢမ်ႇၸႂ်ႈ။ မၼ်းသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ ၼႆႉႁွင်ႉဝႃႈ သင်ႇၶႃႇရၼၶၼ်ႇထႃႇပိတုၵ်ႉၶ။ ၼႆႉ ၼႂ်းသင်ႇၶႃႇရၼႂ်းတူဝ်ႁဝ်းၼၼ်ႉ မၼ်းသိုပ်ႇပဵၼ်သိုပ်ႇလူႉ။ ၵွပ်ႈပိူဝ်ႈဝႃႈ မၼ်းသိုပ်ႇပဵၼ်သိုပ်ႇလူႉလႄႈ ၸင်ႇလႆႈႁွင်ႉဝႃႈ မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတသၽေႃးၼႆႉ။ ပေႃးဝူၼ်ႉၸိူင်ႉၼႆယဝ်ႉၸိုင်ၼႆ ရူႇပၶၼ်ႇထႃႇၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈရူႇပၼၶၼ်ႇထႃႇ၊ ရူႇပၶၼ်ႇထႃႇၼၼ်ႉ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈၵဝ်။ ဝိၺ်ႇၺႃႇၼၶၼ်ႇထႃႇၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈဝိၺ်ႇၺႃႇၼၶၼ်ႇထႃႇ။ ၵွပ်ႈပိူဝ်ႈဝႃႈ ဝိၺ်ႇၺႃႇၼၶၼ်ႇထႃႇၼၼ်ႉ မၼ်းပဵၼ်တုၵ်ႉၶ၊ တုၵ်ႉၶၼၼ်ႉ ၵဝ်ဢမ်ႇဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ ဝေႇတၼႃႇၼၶၼ်ႇထႃႇၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈဝေႇတၼႃႇၼၶၼ်ႇထႃႇ။ ၵွပ်ႈပိူဝ်ႈဝႃႈ ဝေႇတၼႃႇၼၼ်ႉ မၼ်းပဵၼ်တုၵ်ႉၶ၊ တုၵ်ႉၶၼၼ်ႉ မၼ်းဢမ်ႇဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ သၺ်ႇၺႃႇၼၶၼ်ႇထႃႇၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈသၺ်ႇၺႃႇၼၶၼ်ႇထႃႇ။ ၵွပ်ႈပိူဝ်ႈဝႃႈ သၺ်ႇၺႃႇၼၶၼ်ႇထႃႇၼၼ်ႉ မၼ်းပဵၼ်တုၵ်ႉၶ၊ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ သင်ႇၶႃႇရၼၶၼ်ႇထႃႇၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈသင်ႇၶႃႇရၼၶၼ်ႇထႃႇ။ ၵွပ်ႈပိူဝ်ႈဝႃႈ သင်ႇၶႃႇရၼၶၼ်ႇထႃႇၼၼ်ႉ ပဵၼ်တုၵ်ႉၶ၊ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ၼႂ်းရုပ်ႈၶၼ်ႇထႃႇႁႃႈပိူင်ၼၼ်ႉၼႆႉ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ ဢၼ်ၼႆႉ ပွင်ႇဝႃႈ တတ်းၶၼ်ႇထႃႇ။ ပေႃးၶၼ်ႇထႃႇလပ်းၵႂႃႇယဝ်ႉၼႆ ပဵၼ်ဢရိယႃႇ ပိတ်းဢပႃႇယသီႇၽုမ်ႇမိၵမ်းလဵဝ်။ ပေႃးႁဝ်းႁတ်းႁတ်းလႄႈ ႁဝ်းၸုၼ်ႉလႆႈၼၼ်ႉ ႁဝ်းတေလႆႈၸုၼ်ႉၼႂ်းတူဝ်ၸႂ်ႁဝ်းၵူၺ်း၊ ႁဝ်းဢမ်ႇလူဝ်ႇလႆႈၵႂႃႇၸုၼ်ႉပိူၼ်ႈ၊ တေလႆႈၸုၼ်ႉတူဝ်ၵဝ်ႇ ၸႂ်ၸဝ်ႈၵဝ်ႇ ၸဵပ်းၸဝ်ႈၵဝ်ႇၵူၺ်းၼင်ႇၵဝ်ႇ။ ၵေႃႈၼႆ ပေႃးႁဝ်းဢမ်ႇပူၼ်ႉလႆႈ တေပဵၼ်ႁိုဝ်လႃႇ။ ရူႇပၶၼ်ႇထႃႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ရူႇပၶၼ်ႇထႃႇ၊ ဝိၺ်ႇၺႃႇၼၶၼ်ႇထႃႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ဝိၺ်ႇၺႃႇၼၶၼ်ႇထႃႇ၊ ဝေႇတၼႃႇၼၶၼ်ႇထႃႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ဝေႇတၼႃႇၼၶၼ်ႇထႃႇ၊ သၺ်ႇၺႃႇၼၶၼ်ႇထႃႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်သၺ်ႇၺႃႇၼၶၼ်ႇထႃႇ၊ သင်ႇၶႃႇရၼၶၼ်ႇထႃႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်သၺ်ႇၺႃႇၼၶၼ်ႇထႃႇ၊ လႆႈၶၼ်ႇထႃႇတူဝ်တုၵ်ႉၶၶိုၼ်း။ ၵွပ်ႈပိူဝ်ႈဝႃႈ မၼ်းယုမ်ႇယမ်ဝႃႈ မၼ်းပဵၼ်ၶွင်မၼ်းၼၼ်ႉၼႃႇ၊ မၼ်းၵေႃႈလႆႈၶွင်ဢၼ်တုၵ်ႉၶၶိုၼ်းၼၼ်ႉၼႃႇ။ ၼႆႉ ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈၶွင်တုၵ်ႉၶၶိုၼ်းၼႆ ႁဝ်းတေလႆႈမေႃဝၢင်းဝႃႈ မၼ်းဢမ်ႇၸႂ်ႈတူဝ်ၵဝ်၊ မၼ်းဢမ်ႇၸႂ်ႈၸႂ်ၵဝ်၊ မၼ်းဢမ်ႇၸႂ်ႈၸဵပ်းၵဝ်၊ မၼ်းဢမ်ႇၸႂ်ႈသၺ်ႇၺႃႇ တီႈဢၼ်မၢႆတွင်းၵဝ်၊ မၼ်းဢမ်ႇၸႂ်ႈသင်ႇၶႃႇရ ပၢႆးလႅၵ်ႈလၢႆႈၼၼ်ႉ ပဵၼ်ၶွင်ၵဝ်၊ မၼ်းဢမ်ႇမီးၵဝ်ၼႆ ဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၵေႃႈၼႆ ပေႃးမႃးယေႃႈၵႅပ်ႈတႄႉတႄႉၼႆၵေႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရ တင်းမူတ်းတင်းသဵင်ႈၼၼ်ႉ ဢမ်ႇမၼ်ႈၵိုမ်း၊ မၼ်းပဵၼ်ပဵၼ်လုလု။ ပွင်ႇဝႃႈ ပၼ်ႇၸၶၼ်ႇထႃႇၼႆႉ ဢမ်ႇမၼ်ႈၵိုမ်း၊ မၼ်းပိၼ်ႇပုၼ်ႇလႅၵ်ႈလၢႆႈ ပဵၼ်ပဵၼ်လုလု၊ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈသေပွၵ်ႈ၊ သိုပ်ႇပဵၼ်သိုပ်ႇလုယူႇ။ ႁွင်ႉဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ ၵွပ်ႈပိူဝ်ႈဝႃႈ သင်ႇၶႃႇရၼၼ်ႉ ဢမ်ႇမၼ်ႈၵိုမ်းလႄႈ သင်ႇၶႃႇရၼၼ်ႉ ၸင်ႇတေႁွင်ႉဝႃႈ ပဵၼ်တုၵ်ႉၶ။ ပေႃးမၼ်းမၼ်ႈၵိုမ်းၵေႃႈ မၼ်းပဵၼ်တုၵ်ႉၶ၊ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းၼႆ ၸင်ႇတေႁွင်ႉဝႃႈ မၼ်းပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရၼၼ်ႉ ဢမ်ႇမၼ်ႈၵိုမ်း ဢမ်ႇဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈဝႃႈ သင်ႇၶႃႇရၼၼ်ႉ ဢမ်ႇမၼ်ႈၵိုမ်း ဢမ်ႇဢုပ်ႉပိူင်ႇလႆႈလႄႈ ႁွင်ႉဝႃႈ သင်ႇၶႃႇရၼၼ်ႉ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇၽွင်းငမ်းလႆႈၼႆ ပဵၼ်ဢၼတ်ႉတ။ ဢၼတ်ႉတ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရ ဢၼတ်ႉတ။ မၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ၊ တုၵ်ႉၶဢမ်ႇမႃးလႆႈ ပဵၼ်ဢၼတ်ႉတၼႆ ႁွင်ႉဝႃႈ သင်ႇၶႃႇရၼၼ်ႉ ပဵၼ်ဢၼတ်ႉတ။ ဢမ်ႇၼၼ် သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈၼႆႉ မီးဢၼတ်ႉတတူဝ်လဵဝ်ၼႆႉ။ ဢၼ်ၼႆႉ မႃးႁုပ်ႈၸူးၶိုၼ်း မူတ်းမူတ်းသဵင်ႈသဵင်ႈၼႆၵေႃႈ သင်ႇၶႃႇရၼၼ်ႉ ဢမ်ႇမၼ်ႈၵိုမ်း၊ ပိၼ်ႇပုၼ်ႇလႅၵ်ႈလၢႆႈ သိုပ်ႇပဵၼ်သိုပ်ႇလု၊ တူဝ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ၸႂ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ၸဵပ်းၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ သၺ်ႇၺႃႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ သင်ႇၶႃႇရၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ တူဝ် ၸႂ် ၸဵပ်း သၺ်ႇၺႃႇ သင်ႇၶႃႇရၼၼ်ႉ ဢမ်ႇမၼ်ႈၵိုမ်း ၸင်ႇလႆႈႁွင်ႉဝႃႈ တူဝ် ၸႂ် ၸဵပ်း သၺ်ႇၺႃႇ သင်ႇၶႃႇရၼၼ်ႉ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ႁွင်ႉဝႃႈ ပဵၼ်ဢၼတ်ႉတသၽေႃးၼႆႉ။ ပဵၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ ဢၼ်ၼႆႉ ၵေႃႈလႆႈ ပေႃးႁဝ်းမႃးႁုပ်ႈၸူးပွတ်းပွတ်းၼႆႉၵေႃႈ တေလႆႈမီးႁၼ် ႁၼ်ႁူႉၼၼ်ႉၼႃႇ။ ႁၼ်သင်၊ တူဝ် ၸႂ် ၸဵပ်း ပဵၼ်တုၵ်ႉၶ မီးတႄႉၼႆ ထမ်းမီးႁႂ်ႈႁဝ်းႁၼ်။ တူဝ် ၸႂ် ၸဵပ်း ပဵၼ်တုၵ်ႉၶ မီးတႄႉ ႁႂ်ႈႁဝ်းႁၼ်။ ပေႃးႁဝ်းၵႂႃႇယိုတ်းတူဝ်ၵေႃႈ ပဵၼ်တုၵ်ႉၶ၊ ယိုတ်းၸႂ်ၵေႃႈ ပဵၼ်တုၵ်ႉၶ၊ ယိုတ်းၸဵပ်းၵေႃႈ ပဵၼ်တုၵ်ႉၶ၊ ႁဝ်းၵႂႃႇယိုတ်းၶွင်တီႈဢၼ်မၼ်းဢမ်ႇမၼ်ႈၵိုမ်း မၼ်းၵေႃႈပဵၼ်တုၵ်ႉၶ။ တူဝ်ၼႆႉႁွင်ႉ ထမ်းမီးႁႂ်ႈႁဝ်းႁၼ် တူဝ် ၸႂ် ၸဵပ်းၼၼ်ႉ ပဵၼ်တုၵ်ႉၶ ႁႂ်ႈႁဝ်းႁၼ်။ ထမ်းၸႂ်ႁႂ်ႈႁဝ်းႁူႉ တုၵ်ႉၶၼႆႉ ၸႂ်ႈတႄႉ မၢၼ်ႇတႄႉ မႅၼ်ႈတႄႉ။ တုၵ်ႉၶၼႆႉ ႁူႉဝႃႈမၼ်းပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ႁၼ်ႁူႉ ႁူႉႁၼ်ၼႆႉ ႁႂ်ႈမၼ်းၽဵင်ႇပဵင်းၵၼ်။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်ယူႇဢမ်ႇဝူၼ်ႉၵေႃႈဢမ်ႇလႆႈ၊ ဝူၼ်ႉယူႇဢမ်ႇႁၼ်ၵေႃႈဢမ်ႇလႆႈ။ ပေႃးႁၼ်ယူႇဢမ်ႇဝူၼ်ႉၼႆ ပဵၼ်သမႃႇထိ။ ပေႃးယဝ်ႉ ၶႂ်ႈလပ်းငဝ်ႁဝ်းၼွၼ်း ၵွပ်ႈပိူဝ်ႈႁဝ်းႁၼ်ယူႇ။ တီႈႁဝ်းသွၵ်ႈႁႃၼႆႉ မၼ်းသမ်ႉမႃးၸူးႁဝ်း၊ ၵဝ်မႃးၸူးမိူဝ်ႈယဝ်ႉ တူၺ်းၵဝ်လႄႈ တီႈမိူဝ်းႁႃၵဝ် ႁဝ်းသမ်ႉတူၺ်းၼႆၵေႃႈ ပဵၼ်သမႃႇထိၼမ်းၼႃႈၵႂႃႇ။ ပေႃးယဝ်ႉၼႆ ႁဵတ်းႁႂ်ႈႁဝ်းငလပ်းငဝ်ႁဝ်းၼွၼ်း၊ ဢမ်ႇၼၼ်ၵေႃႈ မီးသဵင်သင်ႁႅင်းႁႅင်းမႃးတုမ်ႉတိူဝ်ႉၵေႃႈ ႁဵတ်းႁႂ်ႈႁဝ်းတူၵ်းၸႂ်၊ ဢမ်ႇၼၼ်ၵေႃႈ ၵႂႃႇႁၼ်ၼိမိတ်ႈ ႁၼ်တႂ်ႈႁၼ်ၼိူဝ် ၸိူင်ႉဢၼ်ၼႆႉ မၼ်းဢမ်ႇလီ။ ဢၼ်ၼၼ်ႉ ပွင်ႇဝႃႈ ႁဝ်းႁၼ်ယူႇ ႁဝ်းဢမ်ႇဝူၼ်ႉ။ ၵေႃႈၼႆ ပေႃးႁဝ်းဝူၼ်ႉယူႇ ဢမ်ႇႁၼ်ၼႆ ႁဝ်းသမ်ႉၵႂႃႇမၢတ်ႈမၢႆတြႃး ၵေႃႈၼႆ ႁူႉယဝ်ႉ ႁၼ်ယဝ်ႉ ၸဵပ်းယဝ်ႉ ၵႅၼ်ႇယဝ်ႉ တူင်ႉယဝ်ႉ ယိၼ်းယဝ်ႉ ဢၼ်ၼႆႉ ပဵၼ်ႁွင်ႉသတိၼမ်းၼႃႇ။ ဝူၼ်ႉတႄႉ ဝူၼ်ႉယူႇ ဢမ်ႇႁၼ်တႄႉ မၼ်းဢမ်ႇႁၼ်တုၵ်ႉၶတႄႉ မၼ်းၵေႃႈလႃႈလီႈဝူၼ်ႉၵႂႃႇၸွမ်းၸဵပ်းယူႇတိၵ်းတိၵ်း ၼၼ်ႉၵေႃႈ ဢမ်ႇပႆႇၸႂ်ႈတိူဝ်ႉ။ တူဝ်ၼႆႉဝႃႈႁၼ် ပေႃးႁၼ်လူဝ်ႇလႆႈဝူၼ်ႉ ပေႃးဝူၼ်ႉလူဝ်ႇလႆႈႁၼ်။ ႁၼ်သင် ႁၼ်တုၵ်ႉၶ။ ဝူၼ်ႉသင် ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ။ ႁၼ်သင် ႁၼ်ၸဵပ်း။ ဝူၼ်ႉသင် ဝူၼ်ႉဝႃႈၸဵပ်းၼၼ်ႉပဵၼ်ဢၼတ်ႉတ။ ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈတုၵ်ႉၶၵဝ် ၼႆ တေလႆႈဝၢင်းတီႈၸႂ်ႁတ်းႁတ်း။ မၼ်းဢမ်ႇၸႂ်ႈတူဝ်ၵဝ် မၼ်းဢမ်ႇၸႂ်ႈၸႂ်ၵဝ် မၼ်းဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် ပဵၼ်ဢၼတ်ႉတ။ ပေႃးပွၵ်ႈၵႂႃႇၶိုၼ်ႈတီႈတူဝ်ၼႆႉၵေႃႈ ဢေႃႈ တူဝ်ၵဝ်ဢမ်ႇမီးၼေႃႈ ဢၼတ်ႉတ။ ပွၵ်ႈၵႂႃႇၶိုၼ်ႈတီႈၸႂ်ၵေႃႈ ၸႂ်ၵဝ်ဢမ်ႇမီး ဢၼတ်ႉတ။ ပွၵ်ႈၵႂႃႇၶိုၼ်ႈတီႈၸဵပ်းၵေႃႈ ၸဵပ်းၵဝ်ဢမ်ႇမီး ဢၼတ်ႉတၼႆႉ ႁဝ်းတေလႆႈဝူၼ်ႉႁတ်းႁတ်း။ ႁဝ်းသိုပ်ႇၵၢၼ်ဢၼတ်ႉတဝိပသ်သၼႃႇၵႂႃႇတၢင်းၼႃႈ။ ႁႂ်ႈၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈတုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ႁႂ်ႈဢသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆ ဢမ်ႇလူင်ဢမ်ႇလိုမ်း ဢၼတ်ႉတသၽေႃးၼႆ သိုပ်ႇၵၢၼ်ဢၼတ်ႉတဝိပသ်သၼႃႇၵႂႃႇတၢင်းၼႃႈ။